The manuscript. The British Library holds 100 approximately Shan manuscripts. They are Shan Gong Shan, Shan Ni, Dai Mao, and as our Shan have uses in different texts that depend on the regions. So, in the British Library has also diversity Shan texts, as I talk about the Tai Neu, Tai Mao, Tai Kham Thi, Tai Liang, and the Tai Ahom. In the British Library, I have categorized a total of 22 manuscripts from this Chevening collection. We found that our Shan manuscripts come with two distinct formats, folding book and school books. Folding books come with two appearances. Some are decorated and some are plain. School book has also two variations. Some are wrapped in fabric and some are left uncovered. The composition style with two or three strands going through the four paragraph composition style, we can imagine like guitar, one, two, three, four, one, two, three, four, we going like this style. The contents are including about the Buddhist teachings, some are astrology, some are illustration, some are the folk story. This manuscript feature the famous author like ၸဝ်ႈထမ်ႇမတိၼ်ႇၼ၊ ၸဝ်ႈၵၢင်သိူဝ်၊ ၸဝ်ႈမၼ်ႈယုၵ်ႉ၊ ၸဝ်ႈၵိင်းတွင်း။ ၸဝ်ႈထမ်ႇမတိၼ်ႇၼ who was the most famous in the period and now also well known in our Shan State. We are still compose and still compose it, recite his manuscript. The oldest texts back to date from the 16th century. Sorry for my English is not good. Now I will going to speak in Burmese a little. ဒီနေ့ကကျတော့ ကျွန်တော်ပြင်ဆင်ထားတာ presentation လုပ်ဖို့အတွက် PowerPoint က နည်းနည်းလေး အမှားအယွင်းရှိသွားတော့ တင်ပြခွင့်မရှိလိုက်ဘူးပေါ့နော်။ အခုကျွန်တော်ပြောပြမယ့်အရာက ကျွန်တော်အခုလုပ်ဆောင်နေတဲ့ ဒီ Chevening British Council ကနေ ပံ့ပိုးပေးတဲ့ Chevening Project ပေါ့။ ဒါကတော့ British Library မှာရှိနေတဲ့ ရှမ်းစာမူပေါင်း အုပ်ပေါင်း 100 ကျော်ကို ကျွန်တော် catalog လုပ်ရမယ်။ ပြီးတော့ အခုခေတ်သစ်ရှမ်းစာတွေရှိနေတဲ့ British Library မှာ ကျွန်တော် စာရင်းတွေ ကူညီမှ ပြုစုရမှာပေါ့နော်။ နောက် ဒီ British Library မှာ ရှမ်းစာအုပ်တွေ ထပ်မံများပြားအောင်လို့လည်း သူတို့ချပေးတဲ့ project နဲ့ budget နဲ့ ဝယ်ခြမ်းစုဆောင်းတာတို့ အလှူရှင်တွေပေါ်လာရင် လာရောက်လှူဒါန်းနိုင်အောင် အခွင့်အရေးပေးရမှာပေါ့နော်။ ပြီးတော့ ဒီ ကျွန်တော်တို့ ရှမ်းရိုးရာပရပိုက်စာပေကို ဒီအနောက်နိုင်ငံမှာ လူသိများပြားအောင် လူစိတ်ဝင်စားဖို့ များပြားလာအောင် ကျွန်တော်တို့ ဒီ promote လုပ်ပေးရမယ်၊ မြှင့်တင်ပေးရမယ်ပေါ့နော်။ ဒီ British Library က ဒီရှမ်းပရပိုက်စာပေတင်မကပဲ ဒီ ယူရောပအနှံ့ ဒီ အင်္ဂလန်အနှံ့ ခုနပြောတဲ့ ဒီ library မှာရှိနေတဲ့ ကျွန်တော်တို့ ရှမ်းပရပိုက်စာပေကို ဝင်ရောက်လေ့လာခွင့်ရမယ်။ အခွင့်အခါသင့်တဲ့ catalog တွေလုပ်ဖို့ ဆောင်ရွက်ရမှာပေါ့နော်။ အခု ဒီလာမယ့် February လဆိုရင် ကျွန်တော် Manchester မှာ ဒီရှမ်းပရပိုက်စာပေကို သွားရောက် catalog လုပ်ဖို့ agreement ရထားပြီပေါ့နော်။ ကျွန်တော်တို့ ရှမ်းပရပိုက်စာပေဟာဆိုလို့ရှိရင် ကျွန်တော်တို့ ဒီသမိုင်းပြတိုက်ထဲမှာပဲ ကျန်ရှိနေတဲ့ ရိုးရာယဉ်ကျေးမှုတစ်ခု မဟုတ်ဘူးပေါ့နော်။ ကျွန်တော်တို့ ရှမ်းပြည်မှာဆိုရင် အခုလက်ရှိတိုင်အောင် ကျွန်တော်တို့ ရှမ်းတွေရှိတဲ့နေရာမှာ ရှမ်းပရပိုက်စာပေရဲ့ ရိုးရာယဉ်ကျေးမှု ကူးယူတဲ့ဓလေ့ ပြီးတော့ ကျမ်းစာပြုစုတဲ့ဓလေ့နဲ့ ဖတ်ကြားတဲ့ဓလေ့ဆိုရင် ကျွန်တော်တို့ တွေ့နိုင်ရသေးတယ်။ ကျွန်တော်ဟာဆိုရင်လည်းပဲ ဒီ ပရပိုက်စာပေနဲ့ အသက်မွေးဝမ်းကျောင်းပြုလာတဲ့ manuscript composer တစ်ယောက်ပေါ့နော်။ ဒီအခု ကျွန်တော်လုပ်နေတဲ့ project ဟာဆိုရင်လည်း ဒီကျွန်တော်တို့ ရှမ်းပြည်ထဲမှာရှိနေတဲ့ ဒီပရပိုက်စာပေအသိုင်းအဝိုင်းနဲ့ ကျွန်တော်တို့ ဒီဗုဒ္ဓတက္ကသိုလ် အောက်စိုးဆရာတော်နဲ့ ဦးစီးဦးဆောင်ပြီးတော့မှ တက္ကသိုလ်ထဲမှာ သင်ကြားနေတဲ့ ပရပိုက်စာပေ major အတွက်လည်း များစွာအထောက်အကူပြုတယ်ပေါ့နော်။ ဒါကတော့ ကျွန်တော် ရှမ်းပရပိုက်အကြောင်း အနည်းငယ်ပြောပြတာပေါ့နော်။ အခု ကျွန်တော် ရှမ်းစကားနည်းနည်းလေးပြောပြီးတော့မှ ကျွန်တော်ရေးသားထားတဲ့ ဒီ poetry ကို recitation လုပ်မှာဖြစ်ပါတယ်။ မႂ်ႇသုင် ပီႈၼွင်ႉ ၼွင်ႉပီႈ ႁပ်ႉတွၼ်ႈပီမႂ်ႇတႆး 2118 ၼီႈၶႃႈ။ ၸွမ်းၼင်ႇ မိူဝ်ႈၵႆႈလႆႈလၢတ်ႈၵႂႃႇ သွင်ၽႃႇသႃႇၶႃႈလူး။ ဢၼ်ၶႃႈႁဝ်းၼႆႉ ပဵၼ်ၵူၼ်းႁူဝ်းၵူၼ်းၼိုင်ႈ ဝႃႈၵူၼ်းပၢၼ်ၵဝ်ႇၶႃႈ၊ ပေႃးဝႃႈၵူၼ်းမိူဝ်ႈလဵဝ်တူၺ်းၼႆ မၼ်းၼႆႉ ပဵၼ်ၵူၼ်းပၢၼ်ၵဝ်ႇ ၵူၼ်းႁူဝ်းလိၵ်ႈလူင် ၵူၼ်းတႅမ်ႈလိၵ်ႈလူင်ၼႆ။ ယူႇတီႈၶႃႈႁဝ်းလႆႈမႃး ၽႅဝ်တီႈမိူင်းဢင်းၵိတ်ႉၼႆႉ လႆႈမႃးႁူမ်ၸူမ်းႁပ်ႉတွၼ်ႈ မီးတိုဝ်ႉတၢင်း လႆႈမႃးတၢၼ်ႇၼႃႈ ပၢင်ပွႆးပီမႂ်ႇတႆးၼႆႉ ၶႃႈၼွၼ်းၶိုၼ်း တင်းယၢမ်းယၢမ်းၽၼ်မႃး သီႇပွၵ်ႈၶႃႈ တေပဵၼ်ၸိူင်ႉၼႆ။ ၼႆႉၵေႃႈ တေလႆႈဝႃႈပဵၼ်ၵုင်ႇမုၼ်လိၵ်ႈလၢႆးဢၼ်ၼိုင်ႈၶႃႈ။ ဢၼ်ၼႆႉၼႆၵေႃႈ လိၵ်ႈလူင်ႁဝ်းၼႆႉၼႆ ဢၼ်ယႂ်ႇၵုင်ႇမုၼ် ဢွၼ်တၢင်းသုတ်းပဵၼ်တႄႉ ပဵၼ်ၸၢဝ်းၶိူဝ်းတႆးႁဝ်းၶႃႈ။ ဢၼ်ၼႆႉ ၶႂ်ႈၽၢၵ်ႇထိုင်ပီႈၼွင်ႉ ဢၼ်ယူႇၼွၵ်ႈမိူင်း ပီႈၼွင်ႉဢၼ်ယူႇၼႂ်းမိူင်းတႆးၼႆႉ သႅၼ်းႁုၼ်ႈမႂ်ႇႁဝ်းၶဝ် ဢၼ်လုၵ်ႈဢွၼ်ႇၵူၼ်းၼုမ်ႇမိူဝ်ႈလဵဝ်ၼႆႉ ႁႂ်ႈလႆႈဢွၼ်ၵၼ်သူၼ်ၸႂ် ၼႂ်းၵၢၼ်လိၵ်ႈလၢႆး ၶူဝ်းၶွင်တႆး ၶူဝ်းၶွင်ၵဝ်ႇႁဝ်းၼႆႉ ႁႂ်ႈလႆႈတိုၵ်းသူၼ်းၼင်ႇၼႆၶႃႈ။ ၶူးမေႃတႆးႁဝ်းၶဝ် တေဢဝ်ၸဝ်ႈထမ်ႇမတိင်ႇၼ ဢွၼ်သိုပ်ႇသၢင်ႈ ပူၵ်းပွင်မႃး လိၵ်ႈလူင်တႆးႁဝ်းၼႆႉ မိူဝ်ႈလဵဝ်မႃးၽႅဝ်ဝႆႉတီႈ လွၵ်ႇၽႃႉပၢင်မိူင်း မႃးမီးၼႂ်းၸၼ်ႉၸွမ် မိူၼ်ၼင်ႇၶႃႈလၢတ်ႈၵႂႃႇမိူဝ်ႈၵႆႈ ၼႂ်းၸၼ်ႉၸွမ်ၵူႈတီႈတီႈ ၸိူဝ်းဢၼ်ၸိုဝ်ႈသဵင်ယႂ်ႇၼႆႉ မၼ်းၵၢင်ႇမီးလိၵ်ႈတႆးပႅတ်ႈၼႆ။ ၼႆႁဝ်းၶႃႈ ႁဝ်းပဵၼ်တႆးၼႆႉ လူဝ်ႇလႆႈသူၼ်ၸႂ် ၼင်ႇႁိုဝ်တေမီးသၢႆသိုပ်ႇ ဢမ်ႇၵၢမ်ႇၸဝ်ႈၶူးလူင်ဝႃႈ သိူဝ်ဢမ်ႇပႆႇတၢႆ သိူဝ်ႁၢင်ႈႁႅၼ်းၶႃႈ။ မိူဝ်ႈလင်ၼႆႉ ႁဝ်းဝူၼ်ႉဝႃႈ သိူဝ်တၢႆ သိူဝ်တႅၼ်း၊ ၵမ်းၼႆႉ ပိူၼ်ႈမီးလႅၵ်ႈလၢႆႈထႅင်ႈၵမ်း သိူဝ်ဢမ်ႇပႆႇတၢႆ သိူဝ်ႁၢင်ႈႁႅၼ်းၶႃႈ။ မိူၼ်ၼင်ႇၶႃႈ မိူဝ်ႈလဵဝ်ၼႆႉ မႃးႁၢင်ႈႁႅၼ်း တွၼ်ႈတႃႇသိုပ်ႇပုတ်ႈ ၼမ်ႉတိၼ်လၢႆးမိုဝ်း ဢၼ်ၸဝ်ႈၶူးမေႃၶဝ် မိူဝ်ႈပၢၼ်ၵွၼ်ႇ ႁဵတ်းသၢင်ႈတမ်းဝၢင်းဝႆႉၸိူဝ်းၼၼ်ႉၼႆႉ ၼႆႉဢဝ် ႁဝ်းလႆႈဢဝ်ၶၢဝ်ႇငၢဝ်းလီ မႃးၽၢၵ်ႇတွၼ်ႈပၼ် ဝၼ်းပွႆးပီမႂ်ႇတႆး မိူဝ်ႈၼႆႉၼႆႉ ယၢမ်းလဵဝ်ၶႃႈ တေႁူဝ်ၼႄလိၵ်ႈလင်ႇၵႃႇ လိၵ်ႈလင်ႇၵႃႇ လိၵ်ႈမၢၵ်ႇ ၽၢၵ်ႇတွၼ်ႈ ပၢင်ပွႆးပီမႂ်ႇတႆး 2118 ၼီႈၼႆႉ။ As I am one of the manuscript composers from the Shan State, our Shan manuscript culture is not only placed in the museum for show. We are also reciting, composing the old culture and to be modernized. We are also composed with a new style for the next coming generation. So I will recitation that I have composed the poetry for this special occasion. ဢေႃးၵႃႇသ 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 ပုတ်ႉထ ထမ်ႇမ သင်ႇၶ ပၼႃႇမ ၵႃႇထႃႇ မင်ႇၵလႃႇ ယွၼ်းလႆႈတၢင်းမႆႈႁၢႆႁႂ်ႈ ပီမႂ်ႇႁဝ်းၶႃႈ ၸင်ႇဝႃႈထဝ်ႈၼုမ်ႇ တဵမ်ၵုမ်ႇႁွတ်ႈသိူဝ်ႇ ၼႂ်းတိုၵ်းပိၵ်ႉမၢၼ်ႈ လၼ်ႇတၼ်ႇ ဝဵင်းၵႂၢင်ႈ ႁဵတ်းသၢင်ႈပွင်တေ ၵႃႈပဵၼ်သၢႆႁေ ပီႈၼွင်ႉသူတဝ်ႈ ၶဝ်ႈဝတ်ႉမႃး ႁူမ်ၸူမ်းမုၼ်သိူဝ်းသႃႇ ႁႂ်ႈပဵၼ်မင်ႇၵလႃႇ ႁိုၼ်းႁဝ်းႁူၺ်ႈႁွမ် ၼႂ်းတီႈသူ ဢႅတ်ႉ University ၶုၼ်လႄႈၼၢင်း ပႂ်ႉမွင်းလွမ် ၶုၼ်လႄႈၼၢင်း ပႂ်ႉမွင်းလွမ်။ မိူဝ်ႈၼႆႉ ႁပ်ႉတွၼ်ႈပီမႂ်ႇ 2118 ၼီႈ ဢွင်ႈတီႈသူဢႅတ်ႉၸၼ်ႉၸွမ် မႃးၸူႉမႃးတွမ်လေႃးလုမ်း ၸုမ်းၸိူဝ်းၼမ်လၢႆ ႁႂ်ႈပဵၼ်တီႈတွင်းတီႈမၢႆၵိုၵ်းပိုၼ်း တူၺ်းႁၼ်တၢင်းၵႆယၢဝ်းယိုၼ်း ပုၼ်ႈမင်ႇၵလႃႇ ႁိုၼ်းႁွမ်မူၼ်ႈ ၵျေႃႇၵျေႃႇသိူဝ်း ၵူႈၸုမ်းၵူႈၸိူဝ်း ၵႃႈမႃးဝတ်ႉပွင်ႇထွင်တဝ်ႈ ၸဵမ်ထဝ်ႈၸဵမ်ၼုမ်ႇၵုမ်ႇတၼ်း မိူဝ်ႈဝၼ်းၼႆႉ သိူဝ်းသႃႇၸႂ်မူၼ်ႈ ဢမင်ႇၵလမ်ႇ ဢမ်ႇမီးတီႈသေတီႈၼႄး လွတ်ႈၽေးမိူၼ်သႅၼ်တူၼ်ယၢဝ်း။ တူၺ်းႁၼ်ဢၼ်ပဵၼ်ၸၢဝ်းၶိူဝ်း ၸုမ်းၸိူဝ်းပီႈလွၼ်ႉၼွင်ႉမႃးထွင်ႇယဝ်ႉ ႁဝ်းပွင်ပွႆးတႆးၶိူဝ်းၶႆႈသိူဝ်လူင် ဢမ်ႇလႆႈဝၢင်းပူင်လိုမ်းတၢင်းသၢင်ႈလင်ပိုၼ်ႉၽေး မိူဝ်ႈၵၢင်ၼႂ်ၼၼ်ႉ ဢၶႅတ်ႉတမိၵ်ႉတၢင်ႇလၢတ်ႈ ပိုၼ်ႁူႉပိူင်ၼႄၸေးပၢႆး လွင်ႈလဵၵ်ႉလွင်ႈလၢႆး ႁႂ်ႈၸၢင်ႈတွင်းဢဝ် ဢမ်ႇၸႂ်ႈမၢင်မဝ်လႃးလႃး ၵမ်းၼႆႉထိုင်မႃးဝၢႆးဝၼ်း ၶိူင်ႈပွင်ၸဵဝ်းတၼ်း တီႈၼႂ်းၸၼ်ႉၼႂ်းၸွမ် ၶုၼ်ၼၢင်းမုင်ႈမွင်းလွမ်ၸဵမ်ၵူႈဢွၼ်ႇယႂ်ႇ ၸွမ်းပိူင်ထုင်းႁဝ်း လွင်ႈတၢင်းၵႃႈတၢင်းဝႅၼ် ပူၼ်ႉသုတ်းလႅၼ်ႁွင်ႉႁပ်ႉတွၼ်ႈသႂ် ဝၼ်းလီပီမႂ်ႇ။ မိူဝ်ႈၼၼ်ႉ ၵွပ်ႈပိူဝ်ႈယေႃးၵႃႇ ပႅတ်ႉသၼႃႇလၢႆးလွင်ႈ ၽိတ်ႈၶွင်ႈပဵၼ်သႂ် ၸင်ႇဝႃႈ 3 ပီ 4 ပီပူၼ်ႉၵႂႃႇ ပၢင်ပွႆးပီမႂ်ႇ ႁၢမ်းလွတ်ႈထိုင်ဝၼ်းပီၼႆႉၽႅဝ်သူႇ ပၢင်မူႇပွႆးမူႇပၢင်ၶွၼ်ႇ ႁဝ်းၶိုၼ်းႁပ်ႉတွၼ်ႈပီမႂ်ႇ 2118 ၼီႈ ထိုင်တီႈထီးလွတ်ႈ ပီႈၼွင်ႉၼွင်ႉပီႈၸေးၸွတ်ႇ ၽႅဝ်တဝ်ႈၸဵမ်ထဝ်ႈတင်းၼုမ်ႇ ဢႃႇႁႃႇရၸႃႇၵ တဵမ်ၵုမ်ႇ ႁဝ်းယိုၼ်ႈ ၽႂ်ၵေႃႈႁွတ်ႈၶိုၼ်ႈထိုင်သူႇ သမ်ႉမႃးသဝ်းယူႇမိူင်းပိူၼ်ႈ ၶိူဝ်းငိုၼ်းတႆးမၢၼ်ႈ ထိုင်ႁွတ်ႈလၢၼ်ႇတၢၼ်ႇႁဵင်း တီႈၶိုၵ်ႉၵုင်ႇၵႂၢင်ႈၶိုၼ်ႈယႂ်ႇ ၽႂ်ၵေႃႈလႂ်ၵေႃႈ ၸူမ်းသိူဝ်းၸိူဝ်းပိူၼ်ႈသူႁဝ်း ဢမ်ႇၵွမ်ႉတႆးႁူမ်ႈပႃး ၵူႈၸၢဝ်းၵူႈၸိူဝ်း ၵူႈၶိူဝ်းဝတ်ႉထွင်သူ ၶိုၼ်းထူၼ်ႈၵူၼ်းမူၼ်ႈ ၵူၼ်းႁူၼ်သိူဝ်းယဝ်ႉယဝ်ႉ။ ၶိုၼ်ႈယႂ်ႇမႂ်ႇသုင်ႁိူဝ်ႈႁိူင်း ႁႂ်ႈပဵၼ်လွင်ႈတၢင်းၸိုၼ်ႈပိူင်ပၢင်ႇ ၵၢင်လွတ်ႈတၢင်းမႆႈၼႃႇ လွင်ႈတၢင်းႁဝ်းလႆႈပွင်ၵေႃႈ ဢမ်ႇၸႂ်ႈတႃႇမူၼ်ႈပျေႃႇၼိုင်ႈလွင်ႈ ယိူင်းႁႂ်ႈမေႃၸၢင်ႈပွင်ယွင်ႈႁပ်ႉတဵင် သီႇၸဵင်ႇပႅတ်ႇပႃး ၵႃႈပဵၼ်တႆးဢွၼ်ႇတႆးယႂ်ႇ ႁႂ်ႈၸၢင်ႈဝူၼ်ႉသႂ်ႇ ပုၼ်ႈၽွၼ်းႁပ်ႉၶၢမ်ႇၸွႆႈၼမ်ယႂ်ႇ မုင်ႈမွင်းလွင်ႈပီမႂ်ႇႁဝ်းလႆႈႁဵတ်းပဵၼ် ၵၢၼ်လွင်ႈထုင်ႉၽိင်ႈၽႃႇသႃႇ ၶူဝ်လႄႈဝၢႆးယဵၼ် ႁႂ်ႈမေႃႁၵ်ႉပႅင်းထႅင်ႈႁႅင်းၸွႆႈၶိူဝ်းၵဝ်ႇ သိူဝ်ယႃႇႁႂ်ႈယဵၼ်ပဵၼ်ႁဵၼ်း သိူဝ်ယႃႇႁႂ်ႈယဵၼ်ပဵၼ်ႁဵၼ်း။ လွင်ႈတၢင်းႁဝ်းလႆႈႁဵတ်းသၢင်ႈပီမႂ်ႇတႆးဢၼ်ဝႃႈၼႆႉ ၽိင်ႈထုင်းယႃႇႁႂ်ႈႁၢႆ သၢႆၸႂ်ႁၵ်ႉၸိူဝ်ႉႁၵ်ႉၶိူဝ်း တွၼ်ႈတႃႇၸွႆႈထႅမ်ပီႈၼွင်ႉၸုမ်းၸိူဝ်း ပီႈၼွင်ႉပၢႆးၶိူဝ်းသိုၵ်းသိူဝ် ႁႂ်ႈလႆႈလီလိူဝ်တိူဝ်းတွၼ်း ယွၼ်းဢဝ်ပုၼ်ႈၽွၼ်းမင်ႇၵလႃႇသူထိုင် ၸင်ႇလႆႈၶပ်ႉၶိုင်ပွႆးၵိုၼ်း ၶူၼ်ႉၶႆႈၼႂ်းပိုၼ်းလိၵ်ႈလၢႆးပၢႆးႁၼ် ထုၵ်ႇလီဢွၼ်ၵၼ်ထိင်းၵုမ်း ၵူဝ်ႁဝ်းပဵၼ်တႆးသုမ်း ၸူႉလုမ်းၵမ်ႉထႅမ်ၵႂႃႇ ယႃႇဝၢႆးယဵၼ်သိူဝ်ပႆႇတၢႆ သိူဝ်ႁၢင်ႈႁႅၼ်းၶပ်ႉတႅၼ်းၵႂႃႇတႃႇၼႃႈ ၸွမ်းၽိင်ႈပၢၼ်ၵွၼ်ႇပူႇမွၼ်ႇဝႆႉဝၢင်း သဵၼ်ႈတၢင်းယႃႇပၼ်ၵၢတ်ႇ ၸိူဝ်ႉၸၢတ်ႈၽႃႇသႃႇ သႃႇသၼႃႇတႆး ႁႂ်ႈမၼ်းႁိူဝ်ႈဝႆႈပွင်ႇပဵဝ်တႆးလူၺ်ႈဢေႃႈ။ ၵမ်းၼႆႉ သုတ်းႁၢင်ႈပၢင်ယဵၼ် ပွႆးႁဝ်းဝၢင်းယဝ်ႉ ႁႂ်ႈပဵၼ်သဵၼ်ႈတၢင်းလီ သေဝၼ်းဢွၼ်တွၼ်း သေဝၼ်းၶိုၼ်း မီးငိုၼ်းမီးၶမ်း ၼမ်လူင်သူင်သိူဝ်း ဢွၼ်ၵၼ်ထိင်းသိမ်း ၸိူဝ်ႉၶိူဝ်းမိူဝ်းႁိုင် ၸွႆႈၵၼ်တူင်ႉၼိုင်ပႂ်ႉပႃး တွၼ်ႈတႃႇပီႈၼွင်ႉႁဝ်းႁႃးတင်းၼမ် ယႃႇၸႅၵ်ႇယႃႇၽႄ တႆးလႅင်တႆးလမ် တႆးၶိုၼ်ႈတႆးယွၼ်း ယူႇတီႈၼႆႈသေ ယွၼ်းႁႂ်ႈတိုင်သူၼ်း ႁႂ်ႈၵူၼ်းၸိူဝ်ႉတႆး လႆႈၸဵဝ်းလွတ်ႈၽေးၶဵၼ် ပၢင်တိုၵ်းႁႂ်ႈၸဵဝ်းယဵၼ် ၵတ်းၸိုၼ်ႈယူႇသႃႇ မိူင်းတႆးပွတ်းႁွင်ႇ ပွတ်းၼိူဝ်ပွတ်းၸၢၼ်း ယိူင်းဢၢၼ်းႁႂ်ႈၸဵဝ်းလွတ်ႈတၢင်းသုၵ်ႉႁူၵ်းၸႂ် ၶိူင်ႈသႂ်ၸွမ်းလွင်ႈမင်ႇၵလႃႇ ပီမႂ်ႇ 2118 ၼႆႉ ႁဝ်းၶႃႈ ယွၼ်းဢၼ်ၼိုင်ႈ တပ်ႉသိုၵ်းၸိုင်ႈတႆး ၶူဝ်းၶဵဝ်ၶူဝ်းလၢႆး ၸၢႆးဢၢႆႈၸၢႆးယီႈ ႁဝ်းပဵၼ်ပီႈၼွင်ႉၼွင်ႉပီႈ သႅၵ်ႇလႅၵ်ႇယၢဝ်း ၸဝ်ႈၶႅၵ်ႇၼမ်ၼႃႇ ႁႂ်ႈလႆႈပဵၼ်မႃး ၼင်ႇဢၼ်ႁဝ်းၶႃႈယွၼ်းယူႇ မူႇၼိုင်ႈၸုမ်းလဵဝ်ႁူမ်ႈၽွမ်ႉ မူႇၼိုင်ႈၸုမ်းလဵဝ်ၽွမ်ႉႁူမ်ႈ မႃးဢဝ်ႁူမ်ႇလူမ်ႈ ပေႃႈမႄႈၵူၼ်းမိူင်းသင်ႇၶႃႇ တွၼ်ႈတႃႇၸိူဝ်ႉၸၢတ်ႈ ယွၼ်းလၢတ်ႈၵၢဝ်ႇတိူင်ႇ ႁႂ်ႈတႆးႁႅင်းၶိူင်ႈ မိူၼ်ၼင်ႇပၢၼ်မိူင်းလၢၼ်ႉၸဝ်ႈ ၶႄႇၼမ်ၸၢင်ႈယဝ်ႉၵဝ်းသေႃႇ ႁႂ်ႈသမ်ႉတၵ်းတေႃႇတိုၵ်းၶဝ်ႈယႃႉ ဢမ်ႇလႆႈသင်ထႃႇ ဢႅမ်ႇၽႃႇယႃႇ တႆးႁႂ်ႈၶိုၼ်ႈႁိူင်း မိူင်းႁႂ်ႈၶိုၼ်ႈလႅင်း ႁႅင်းႁႂ်ႈမၼ်းၶွၼ်ႈၼမ်ၶိုၼ်ႈ ႁပ်ႉတွၼ်ႈပီမႂ်ႇ 2118 ၼႆႉ ၼႂ်းတီႈမိူင်းၸိုင်ႈ UK ႁႂ်ႈမီးၵုင်ႇသရေႇ မိူဝ်းၼႃႈႁိုင်ယိုၼ်း ႁႂ်ႈၵေႃႉလႂ်ၵေႃႈ ပေႃးႁႂ်ႈမေႃႁၵ်ႉၸိူဝ်ႉႁၵ်ႉၶိူဝ်း ၸိူဝ်ႉတႆးၵူႈဢွၼ်ႇယႂ်ႇ ပဵၼ်ၵေႃႉၵိုၵ်းပိုၼ်း ၵူႈၵေႃႉၵူႈၵူၼ်းလူၺ်ႈတႃႉ တႆးဢိူၺ်းတႆးၼေႃႈ။ Thank you very much. Bi Sai Nang, for sharing us with your important work on preserving.